သႃႇထု သႃႇထု သႃႇထု။ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ၊ မႃႇတႃႇပိတု ပူႇၸေႇမိ၊ မႃႇတႃႇပိတု ၵုၼံ ပူႇၸေႇမိ၊ ဢႃႇၸႃႇရိယ ၵုၼံ ပူႇၸေႇမိ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ သႃႇထု သႃႇထု သႃႇထု။ ဢေႇဝံ မေႇ သုတံ။ ဢေႇၵံ သမယံ ၽၵဝႃႇ ပႃႇရႃႇၼသိယံ ဝိႁရတိ ဢိသိပတၼေႇ မိၵတႃႇယေႇ။ တတ ၶေႃး ၽၵဝႃႇ ပၼ်ႇၸဝၵ်ႉၵိယေႇ ၽိၵ်ႉၶူႇ ဢမၼ်ႇတေႇသိ။ တူၺ်း မေႇ ၽိၵ်ႉၶူႇ တူၺ်း မေႇ ၽိၵ်ႉၶဝေႇ ဢၼ်ႇတႃႇ ပပ်ႉပၸိတေႇၼ သေႇဝိတပ်ႉပႃႇ။ ၵတမေႇ တူၺ်း ယေႃး ၸႃႇယံ ၵႃႇမေႇသု ၵႃႇမသုၶလ်ႇလိၵႃႇၼုယေႃးၵေႃး ႁိၼေႃး ၵမ်ႇမေႃး ပေႃးထုၸၼိၵေႃး ဢၼရိယေႃး ဢၼတ်ႉထသမ်ႇႁိတေႃး ယေႃး ၸႃႇယံ ဢတ်ႉတၵိလမထႃႇၼုယေႃးၵေႃး တုၵ်ႉၶေႃး ဢၼရိယေႃး ဢၼတ်ႉထသမ်ႇႁိတေႃး။ ဢေႇတေ တေ ၽိၵ်ႉၶဝေႇ ဢုပေႃး ဢၼ်ႇတေႇ ဢၼုပၵမ်ႇမ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺ်ႇၺႃႇယ သမ်ႇပေႃးတႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ၵတမႃႇ ၸ သႃႇ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺ်ႇၺႃႇယ သမ်ႇပေႃးတႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ဢယမေႇဝ ဢရိယေႃး ဢထင်ႇၵိၵေႃး မၵ်ႉၵေႃး သေႇယထိတံ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ဢယံ ၶေႃး သႃႇ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺ်ႇၺႃႇယ သမ်ႇပေႃးတႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ဢိတံ ၶေႃး ပၼ ၽိၵ်ႉၶဝေႇ တုၵ်ႉၶံ ဢရိယသၸ်ႉၸံ။ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶႃႇ မရၼံပိ တုၵ်ႉၶံ သေႃးၵ ပရိတ်ႉတေႇဝ တုၵ်ႉၶ တေႃးမၼတ်ႉသု ပႃႇယႃႇသႃႇပိ တုၵ်ႉၶႃႇ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး ပိယေႇႁိ ဝိပယေႃးၵေႃး တုၵ်ႉၶေႃး ယံ ပိတ်ႉသံ ၼ လၽတိ တံ ပိ တုၵ်ႉၶံ သင်ႇၶိတ်ႉတေၼ ပၸ်ႉၸုပႃႇတႃႇၼၶၼ်ႇထႃႇ တုၵ်ႉၶႃႇ။ ဢိတံ ၶေႃး ပၼ ၽိၵ်ႉၶဝေႇ တုၵ်ႉၶသမုတယံ ဢရိယသၸ်ႉၸံ။ ယႃႇယံ တၼ်ႇႁႃႇ ပေႃးၼေႃး ၽဝိၵႃႇ ၼၼ်ႇတိရႃႇၵ သႁၵတႃႇ တတ တတႃႇၽိ ၼၼ်ႇတိၼီႇ သေႇယထိတံ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ဢိတံ ၶေႃး ပၼ ၽိၵ်ႉၶဝေႇ တုၵ်ႉၶၼိရေႃးထံ ဢရိယသၸ်ႉၸံ။ ယေႃး တသ်ႉသယေႇဝ တၼ်ႇႁႃႇယ ဢသေႇသ ဝိရႃႇၵၼိရေႃးထေႃး ၸႃႇၵေႃး ပတိၼိသၵ်ႉၵေႃး မုတ်ႉတိ ဢၼႃႇရယေႃး။ ဢိတံ ၶေႃး ပၼ ၽိၵ်ႉၶဝေႇ တုၵ်ႉၶၼိရေႃးထၵႃႇမိၼီႇ ပတိပတႃႇ ဢရိယသၸ်ႉၸံ။ ဢယမေႇဝ ဢရိယေႃး ဢထင်ႇၵိၵေႃး မၵ်ႉၵေႃး သေႇယထိတံ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ Idaṃ dukkhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññeyyanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhaṃ ariyasaccaṃ pariññātanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhasamudayaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhasamudayaṃ ariyasaccaṃ pahīnanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhaṃ ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccaṃ sacchikātabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhaṃ ariyasaccaṃ sacchikatanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Idaṃ dukkhanirodhagāminī paṭipadā ariyasaccanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvetabbanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Taṃ kho panidaṃ dukkhanirodhagāminī paṭipadā ariyasaccaṃ bhāvitanti me bhikkhave pubbe ananussutesu dhammesu cakkhuṃ udapādi ñāṇaṃ udapādi paññā udapādi vijjā udapādi āloko udapādi. Yāvakīvañca me bhikkhave imesu catūsu ariyasaccesu evantiparivuttaṃ dvādasākāraṃ yathābhūtaṃ ñāṇadassanaṃ na suvisuddhaṃ ahosi. Neva tāvāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddhoti paccaññāsiṃ. Yato ca kho me bhikkhave imesu catūsu ariyasaccesu evantiparivuttaṃ dvādasākāraṃ yathābhūtaṃ ñāṇadassanaṃ suvisuddhaṃ ahosi. Athāhaṃ bhikkhave sadevake loke samārake sabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddhoti paccaññāsiṃ. Ñāṇañca pana me dassanaṃ udapādi, akuppā me vimutti, ayamantimā jāti, natthidāni punabbhavoti. Idamavoca bhagavā. Attamanā pañcavaggiyā bhikkhū bhagavato bhāsitaṃ abhinandunti. Imasmiñca pana veyyākaraṇasmiṃ bhaññamāne ayamato Koṇḍaññassa virajaṃ vītamalaṃ dhammacakkhuṃ udapādi yaṅkiñci samudayadhammaṃ sabbaṃ taṃ nirodhadhammanti. Pavattite ca pana bhagavatā dhammacakke bhummā devā saddamanussāvesuṃ. Etaṃ bhagavatā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Bhummānaṃ devānaṃ saddaṃ sutvā cātummahārājikā devā saddamanussāvesuṃ. Cātummahārājikānaṃ devānaṃ saddaṃ sutvā tāvatiṃsā devā saddamanussāvesuṃ. Tāvatiṃsānaṃ devānaṃ saddaṃ sutvā yāmā devā saddamanussāvesuṃ. Yāmānaṃ devānaṃ saddaṃ sutvā tusitā devā saddamanussāvesuṃ. Tusitānaṃ devānaṃ saddaṃ sutvā nimmānaratī devā saddamanussāvesuṃ. Nimmānaratīnaṃ devānaṃ saddaṃ sutvā paranimmitavasavattī devā saddamanussāvesuṃ. Paranimmitavasavattīnaṃ devānaṃ saddaṃ sutvā brahmapārisajjā devā saddamanussāvesuṃ. Brahmapārisajjānaṃ devānaṃ saddaṃ sutvā brahmapurohitā devā saddamanussāvesuṃ. Brahmapurohitānaṃ devānaṃ saddaṃ sutvā mahābrahmā devā saddamanussāvesuṃ. Mahābrahmānaṃ devānaṃ saddaṃ sutvā parittābhā devā saddamanussāvesuṃ. Parittābhānaṃ devānaṃ saddaṃ sutvā appamāṇābhā devā saddamanussāvesuṃ. Appamāṇābhānaṃ devānaṃ saddaṃ sutvā ābhassarā devā saddamanussāvesuṃ. Ābhassarānaṃ devānaṃ saddaṃ sutvā parittasubhā devā saddamanussāvesuṃ. Parittasubhānaṃ devānaṃ saddaṃ sutvā appamāṇasubhā devā saddamanussāvesuṃ. Appamāṇasubhānaṃ devānaṃ saddaṃ sutvā subhakiṇhā devā saddamanussāvesuṃ. Subhakiṇhānaṃ devānaṃ saddaṃ sutvā vehapphalā devā saddamanussāvesuṃ. Vehapphalānaṃ devānaṃ saddaṃ sutvā avihā devā saddamanussāvesuṃ. Avihānaṃ devānaṃ saddaṃ sutvā atappā devā saddamanussāvesuṃ. Atappānaṃ devānaṃ saddaṃ sutvā sudassā devā saddamanussāvesuṃ. Sudassānaṃ devānaṃ saddaṃ sutvā sudassī devā saddamanussāvesuṃ. Sudassīnaṃ devānaṃ saddaṃ sutvā akaniṭṭhā devā saddamanussāvesuṃ. Etaṃ bhagavatā bārāṇasiyaṃ isipatane migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Itiha tena khaṇena tena muhuttena yāva brahmalokā saddo abbhuggacchi. Ayañca dasasahassī lokadhātu saṅkampi sampakampi sampavedhi. Appamāṇo ca uḷāro obhāso loke pāturahosi. Atikkamma devānaṃ devānubhāvaṃ. Atha kho bhagavā imaṃ udānaṃ udanesi: Aññāsi vata bho koṇḍañño, aññāsi vata bho koṇḍaññoti. Itihidaṃ ayammatto koṇḍaññassa aññāsi koṇḍañño tveva nāmaṃ ahosi. Koṇḍañño bhaddiyo vappo ca mahānāmo assaji ete pañcavaggiyeti vuccare. Sādhu, sādhu, sādhu. Okāsa, okāsa, okāsa. ၸင်ႇၼႆႉ ႁဝ်းၶႃႈ သြႃႇတၵႃႇ တင်းသဵင်ႈတင်းလူင် လႆႈဢွၼ်ၵၼ်မႃး ပူႇၸေႃႇမူႇၸႃႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈမျၢတ်ႈ သၢမ်ပႃး ဢၼ်ႁဝ်းၸဝ်ႈၶႃႈ လႆႈလူႇလႆႈတၢၼ်းၵေႃႈလီ လႆႈၵျၢင်ႉၵမ်သိၼ်ၵေႃႈလီ လႆႈၽႃႇဝၼႃႇၸီႇၽႅၼ်ႇၼႆၵေႃႈလီ ၶႅၼ်းတေႃႈႁႂ်ႈလႆႈပဵၼ် တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၵမ်ႉၸူးႁဝ်းၸဝ်ႈၶႃႈ တေႃႇႁွတ်ႈတီႈသိူဝ်းသႃႇ ဢမတၼိပ်ႉပၢၼ်ႇၼႃႈတီႈၵတ်းယဵၼ် တႄႉတႄႉသေၵမ်းတီႈၶႃႈၸဝ်ႈၼေႃႈ။ တွင်းၵေႃႈတွင်းတႃႉ ၼင်လိၼ်ႁွင်ႈမိူင်း ၼႃလႆႈ 240,000 ယူႇၸၼႃႇ ပဵၼ်သၢၵ်ႈသေႇႁဝ်းၶႃႈ။ ၼင်ႇဢၵျူဝ်းတၢင်းလီ ႁဝ်းၸဝ်ႈၶႃႈ လႆႈထပ်ႈပႃႇရမီႇ မီးမႃး မိုၼ်ႇၸၢတ်ႈ သႅၼ်ၸၢတ်ႈ ပၢၵ်ႇၸၢတ်ႈ ႁဵင်ၸၢတ်ႈ ၼပ်ႉဢၢၼ်ႇဢမ်ႇလႆႈ ၶႆႈဢမ်ႇၺႃး ဢၼ်ႁဝ်းၸဝ်ႈၶႃႈ ယွၼ်းယိပ်းဢဝ် ဢွမ်ႁဵဝ်ၵေႇလႃႇ ၼမ်ႉယၢတ်ႇၽွင်းသႂ် လႆႈသွၼ်းယွမ်း ၼင်လိၼ်မိူင်း ၼႃလႆႈ 200,000 ယူႇၸၼႃႇ ပဵၼ်သၢၵ်ႈသေႇႁဝ်းၶႃႈ။ ၼင်ႇဢၵျူဝ်းတၢင်းလီႁဝ်းၶႃႈ ၼင်ႇဢၵျူဝ်းတၢင်းလီႁဝ်းၸဝ်ႈၶႃႈ လႆႈလူႇလႆႈတၢၼ်း လႆႈထပ်ႈပႃႇရမီႇ မီးမႃး တင်းသဵင်ႈတင်းလူင်ၼႆႉ ယႃႇတူၵ်းႁူင်တူၵ်းႁၢႆ တူၵ်းၼႂ်းသၢႆး ယႃႇႁၢႆလၢႆ တူၵ်းၼႂ်းယိူဝ်ႈၼႂ်းယႃႈ တူၵ်းၼႂ်းၼမ်ႉ ယႃႇလႆတူၵ်းၼႂ်းၾႆး ယႃႇမႆႈ ႁႂ်ႈလႆႈၸပ်းၸွမ်းႁွမ်းပႆ မုင်းသုမ်ႇႁူမ်ႇငမ်း မိူၼ်ၼင်ႇၸွင်ႈထီးၶမ်း ၸွင်ႈငမ်းႁူမ်ႇတူဝ်ႁဝ်းၶႃႈ တေႃႇႁွတ်ႈတီႈသိူဝ်းသႃႇ ဢမတႃႇၼိပ်ႉပၢၼ်ႇၼႃႇ တီႈၵတ်းယဵၼ်တႄႉတႄႉသေၵမ်းတီႈၶႃႈၼေႃႈ။ ဢဝ်ၼႆႉတေႃႇၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ႁႂ်ႈလႆႈမၢၵ်ႈမုၼ်းတုၼ်းတဝ်ႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈလႆႈၵတ်းယဵၼ်သိူဝ်းသႃႇ ဢၼႃႇၽေးယၢၼ်ႇၵၢင်ႉ တၢင်းသဵင်ႈ တၢင်းၸဵပ်းယႃႇလႆႈ တၢင်းၶႆႈယႃႇမီး တၢင်းဢမ်ႇလီသႅၼ်ပိူင်ငိူင်ႉၵႂႃႇ တၢင်းသဵင်ႈ တၢင်းဢမ်ႇလီသႅၼ်ပိူင်ငိူင်ႉၵႂႃႇ တၢင်းလီသႅၼ်ပိူင်မင်ႇၵလႃႇ မီးမႃးပၼ်ႁဝ်းၸဝ်ႈၶႃႈ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၵိူတ်ႇမႃးပဵၼ်ၵူၼ်း ႁႂ်ႈလႆႈပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ ႁႂ်ႈလႆႈပဵၼ်ၽီထွတ်ႈၽီမျၢတ်ႈ၊ ႁႂ်ႈလႆႈဢွင်ႇမႅင်ႇထႅင်ႇသႃႇ၊ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢႃႇၵျူဝ်း ၵီႈငႃးပႃး၊ ႁႂ်ႈလႆႈပေႉဝႃႉပေႉၸုင်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ဢဝ်ၸဵမ် ဢဝ်ၸဵမ်လူတ်ႉၵႃးမႃႉၶီႇ ၽႃႈၶမ်းႁမ်းၽေး ငိုၼ်းၶမ်းၵမ်ႉၵႅဝ်ႈ ပုတ်းပေႃႇမီးမႃး ယူႇၼႂ်းၼမ်ႉၵေႃႈၽူး ယူႇၼႂ်းႁူးၵေႃႈ ဢွၵ်ႇမႃး ထွၵ်ႇလူႇထွၵ်ႇတၢၼ်း ႁႂ်ႈလႆလင်ႇထၢင်ႇမႃး မိူၼ်ၼင်ႇၼမ်ႉၵင်ႇၵႃႇ ယမုၼႃႇ ဢၸီႇရဝတီႇ သရၽူႇမႁီႇ ဢၼ်ဢမ်ႇႁူႉႁႅင်းသေႁၢတ်ႇ ဢၼ်ဢမ်ႇၶၢတ်ႇသေဝၢင်း ထၢင်ႇႁၢင်ႈလႆႈၵိၼ် လိူင်ႇလူႇလိူင်ႇတၢၼ်း လိူင်ႇထၢင်ႇႁၢင်ႈထၢပ်ႈ တႃႇၼ သီႇလ ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈလူႇလႆႈတၢၼ်း ဝၼ်းလႂ် 10 သႅၼ်ငိုၼ်း 10 သႅၼ်ၶမ်း ပဵၼ်ၼင်ႇသထေးလူင် ႁႂ်ႈလႆႈပဵၼ်ၼင်ႇသထေးလူင် သထေးၸေႃးတိၵ ႁႂ်ႈလႆႈပဵၼ်ၼင်ႇသထေးဢၼႃႇထပိင်ႇ ႁႂ်ႈလႆႈပဵၼ်ၼင်ႇၶုၼ်ႁေႃၶမ်း ဢသေႃးၵ ထမ်ႇမရႃႇၸႃႇ မႁႃႇၶုၼ်လူင် ထမ်ႇမရႃႇၸႃႇ ႁႂ်ႈလႆႈထွၵ်ႈပမ်းၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ တေႃႇထွတ်ႈႁႂ်ႈတေႃႇ တဝ်ႈႁွတ်ႈ 5000 ပီမိူင်း ၽႂ်ၵေႃႈယႃႇပေမီးၸႂ်မိူၵ်ႈၸႂ်လိူင်ႇ။ ဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ သူႇတေႃႇၵွင်းႁႂ်ႈလႆႈပွင်ၽေႃႇ ဢမ်ႇသူႇတေႃႇၵွင်းယႃႇႁႂ်ႈလႆႈပွင်ၽေႃႇ သူႇတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇ ဢမ်ႇသူႇတေႃႇမျၢတ်ႈယႃႇႁႂ်ႈလႆႈလၢတ်ႈတေႃႇ ၵိူတ်ႇမႃးပဵၼ်ၵူၼ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈၵိူတ်ႇႁူပ်ႉထူပ်းၺႃး ပေႃႈလီမႄႈလီ ပီႈၼွင်ႉလီ သြႃႇသမႃးလီ တပႄးတပၢၼ်းတီႈလီ လုၵ်ႈလၢၼ်တမ်း လုၵ်ႈလၢင်းတမ်းၸႂ်တီႈလီ ၸႂ်မုၼ်ၸႂ်ၵုသူဝ်ႇ ယႃႇပေၵိူတ်ႇႁူပ်ႉထူပ်းၺႃး မုၵ်ႉသူဝ်းတမ်ႇငႃႇလႃးလႃး ဢထမ်ႇမတြႃး ယႃႇႁႂ်ႈလႆႈႁူပ်ႉ ယႃႇႁႂ်ႈလႆႈၺႃးလႃးလႃး ႁႂ်ႈလႆႈထပ်ႉပႃႇရမီႇ 30 ပႃး ႁႂ်ႈလႆႈထပ်ႉပႃႇရမီႇ 10 ပႃး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸူဝ်ႈၵီႈ တင်းမီးပေႇယၢၼ်ႇ တင်းၽၢၼ်လေးပႃး ႁႂ်ႈလႆႈၵၢင်ၵႆၵႆ ဢဝ်မိုဝ်းသႂ်ႇၽၵ်းတူ လွၼ်ႉသေႃးမၼေႃး ၸႂ်ၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပျေႉၸုင်ႇတဵမ်ထူၼ်ႈ ႁႂ်ႈလႆႈမူၼ်ႈၸွမ်း တႃႇၼ သီႇလ ၸႃႇၵ ပိင်ႇၺႃႇ ႁိရိ ဢေႃးတပ်ႉပ ၽိူၵ်ႇၸိုၼ်ႈၶၢဝ်ၸၢင်ႇ ငၢႆးမၢၵ်ႈၵၢင်ၽူမ်း။ ပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ ပျေႉၸုင်ႇတဵမ်ထူၼ်ႈ ႁႂ်ႈလႆႈမူၼ်ႈၸွမ်း ၶုၼ်ၼဵတ်ႈၸဵတ်းတၢၼ်ႇ ဝေႃးႁႃႇၸၵ်ႉၵႃး ႁႂ်ႈလႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵူင်မၢင်သၢင် ၽေႃးတေႃးတတ်းလတ်း ၼိူဝ်ၸွမ်ႁူင်ၼိပ်ႉပၢၼ်ႇ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ဢမၢၼ်ႇ တီႈတဵင်ႈဝဵင်းသႅင်ဝဵင်းၶမ်း ၶဝ်ႈသူၼ်မၢၵ်ႇႁၢၵ်ႈၶမ်း တီႈၵတ်းတီႈယဵၼ် ႁင်းၽႂ်ႁင်းမၼ်း သေၵမ်းလူၺ်ႈတႃႉၼေႃႈ။ ၼင်ႇဢၵျူဝ်းတၢင်းလီ ႁဝ်းၸဝ်ႈၶႃႈ လႆႈလူႇလႆႈတၢၼ်း လႆႈထပ်ႉပႃႇရမီႇ မီးမႃးတင်းသဵင်ႈတင်းလူင်ၼႆႉ ယွၼ်ႉဝူၺ်ႇဝႃႈ ၵုသူဝ်ႇဢၵျူဝ်း ၽႄၸႅၵ်ႇမႅင်ႇၸွတ်ႇပၼ် ၸေးၵႃႇပထမ ယွၼ်ႉဝူၺ်ႇဝႃႈပၼ် မႃႇတႃႇပိတႃႇ လႃႇၽေးၵေးၸူးၼေႃႇ တင်းသွင်ပေႃႈမႄႈ ဢိၵ်ႇလူၺ်ႈ ၺႃႇတိၵႃႇ ဝူင်းသၢႆပီႈၼွင်ႉ ပူႇလုင်းဢၢဝ်ဢႃႇပူႇ ဢၼ်ယူႇတီႈၵႆတီႈၸမ် ၸဵမ်လိပ်းၸဵမ်ႁၢႆ ၸဵမ်တၢႆၸဵမ်ယၢင်း ယွၼ်ႉဝူၺ်ႇဝႃႈပႃးပၼ်သဵင်ႈသဵင်ႈ ဢိၵ်ႇလူၺ်ႈ သြႃႇသမႃး တူၼ်ၶူးသင်ႇသွၼ်တြႃး သြႃႇၽီ သြႃႇၵူၼ်း သြႃႇၵဝ်ႉ သြႃႇပၢႆ သြႃႇတၢႆ သြႃႇယၢင်း သြႃႇဢွၼ်ႇ သြႃႇဢီႈ သြႃႇပီႈ သြႃႇၼွင်ႉ သြႃႇယႂ်ႇ သႄႉသႄႉ သွင်ႇ 84000 ယူႇၼႂ်းထမ်ႈၼႂ်းႁူး ၵူႈၸဝ်ႈၵူႈပႃး ယွၼ်ႉဝူၺ်ႇဝႃႈပၼ်ၸေး ဢိၵ်ႇလူၺ်ႈ ၼၢတ်ႈတေႇဝႃႇ ယုၵ်ႉၶၸူဝ်း ဢႃႇၵႃႇၶၸူဝ်း မျၢတ်ႈၽီလီ ၽီထွတ်ႈၽီမျၢတ်ႈ ၵူႈၸဝ်ႈၵူႈပႃး ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉထၢတ်ႈၽူမ်ၶမ်းလွၼ်းလိူင် ၽီၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းၽူင်း ၸဝ်ႈဝၢၼ်ႈၸဝ်ႈမိူင်းလူင်ပၢင်လူင် ၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းတႆးႁဝ်း ၵူႈတီႈတီႈ ၸဝ်ႈဝၢၼ်ႈၸဝ်ႈမိူင်းမိူင်းတႆး ၸဝ်ႈဝူင်းႁေႃသႅင် ၸဝ်ႈဝူင်းၶိူဝ်းတႆး ၸဝ်ႈႁေႃသႅင်ၶိူဝ်းတႆး ၸဝ်ႈႁေႃသႅင်ႁေႃၶမ်းၶိူဝ်းတႆး ၸဝ်ႈၾႃႉမိူင်းတႆး ၸဝ်ႈၾႃႉတႆး ၵူႈၸဝ်ႈၵူႈမိူင်း ၵူႈၸဝ်ႈၵူႈပႃး ဢိၵ်ႇလူၺ်ႈ ၽီပႂ်ႉၼမ်ႉတီႈၵိၼ် ၽီပႂ်ႉလိၼ်တီႈယူႇ ၽီပႂ်ႉႁႆႈၼႃးတႃၵႃႈ ၽီပႂ်ႉၸၵ်း ၸၢင်ႉ မႃႉ ဝူဝ်း ၵႂၢႆး ၽီပႂ်ႉ ပုၵ်ႉၵလႃႇ ယိင်းၸၢႆး တူဝ်ၵႂႃႇတၢင်းၼႃႈလႄႈ တူဝ်မႃးတၢင်းလင် တင်းသဵင်ႈ ယွၼ်းဝူၺ်ႇဝၵ်ႉပဵၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ ဢဝ်ၸဵမ်ၽီဢိုပ်း ၽီယၢၵ်ႈ ၽီႁူပုတ်းႁၢင်ႈၶၢတ်ႇ ၽီဝႃႈယၢပ်ႇလိူဝ်ၵႂၢမ်း ၽီပႃႇႁဵဝ်ႈသၢင်းၶႅင် ၽီဝတ်ႉႁၢင်ႇၵျွင်းႁၢမ်း ၽီတၢႆႁႄႈတၢႆႁႃႈၵၢင်တၢင်း ၽီတၢႆတူၵ်းၼမ်ႉတူၵ်းၼွင် ၽီပႂ်ႉၶူဝ်းၶွင်ငိုၼ်းၶမ်း ၽီပႂ်ႉၶုမ်ငိုၼ်းၶုမ်ၶမ်း ၽီပႂ်ႉလွႆငိုၼ်းလွႆၶမ်း ၽီပႂ်ႉငိုၼ်း ၽီပႂ်ႉၶမ်း ၽီပႂ်ႉလွႆၵႅဝ်ႈလွႆသႅင် ယွၼ်းဝူၺ်ႇဝၵ်ႉပၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ ဢဝ်ၸဵမ်ၽီႁူၺ်ႈ ၽီလွႆ ၽီၵွင်ႈၵွႆႇတႃမွႆး ပတ်းၵွႆၸေးသဵင်ႈ ယွၼ်းဝူၺ်ႇဝၵ်ႉပၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ ဢဝ်ၸဵမ်ၽုင်ႇမႃႇတေႇဝႃႇ ရုၵ်ႉၶတေႇဝႃႇ ပပ်ႉပတတေႇဝႃႇ ၼတီႇတေႇဝႃႇ ႁေမဝုၼ်ႇတႃႇ သၵ်ႉၵႃႇမႃႇဝ ၸလႃႇ ၸတုမႁႃႇရႃႇၸိၵႃႇ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရၼိမ်ႇမိတဝသဝတ်ႉ ပြမ်ႇမႃႇပရိသဵတ်ႈၸႃႇ ပြမ်ႇမႃႇပရေႃးႁိတႃႇ မႁႃႇပြမ်ႇမႃႇပရိတၽႃႇ ဢပ်ႉပမႃႇၼၽႃႇ ဢပ်ႉပသရႃႇ ပတိတသုၽႃႇ ဢပ်ႉပမႃႇၼသုၽႃႇ သုပႃႇၵိၼ်ႇႁႃႇ ဝေႇႁပ်ႉၽလႃႇ ဢဝိႁႃႇ ဢတပ်ႉပႃႇ သုတသ်သ သုတသ်သိ ဢၵၼိတ်ႉထႃႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်သၢင် ၶုၼ်သိၵ်ႈယႃး ၶုၼ်ၼၵႃး ၶုၼ်ၽူၼ်း ၶုၼ်ၽူၼ် ၶုၼ်လူမ်း ၶုၼ်ၽူမ်း ၶုၼ်ဢိၼ်း ၶုၼ်လႅတ်ႇ ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်ဝၼ်း ၸတုလေႃးၵပႃႇလႃႇ လေးပႃး ၼၢင်းဝသုင်ႇတရီႇ ၼၢင်းမၼိမေႇၶလႃႇ ႁူမ်ႈၵႃႈသိူဝ်ၽိူၵ်ႇငိူၵ်ႈၵၢင်လၢႆး သီပဵင်း ၸဝ်ႈသီ ၸဝ်ႈသိူဝ်ၽိူၵ်ႇငိူၵ်ႈၵၢင်လၢႆး ၸဝ်ႈသီပႂ်ႉသီၸဵင်ႇ ပႅတ်ႇပႃႇသီၼႃႈပႅတ်ႇၽၢႆႇ ဢသတသီ တသသတိ တသသတိ ဢသတိသႃႇ တသတိသႃႇ ၶူင်းတႂ်ႈၶူင်းၼိူဝ် လိူဝ်သေၼၼ်ႉ ဢမ်ႇၵႃး ပႃး 31 ၶူင်း မၼုတ်ႉသုင်ၸိုင်ႈၶူင်းၵၢင် တရတပႃ ပၢၵ်ႇပၢႆၸိုဝ်ႈ မိုၼ်ႇၸိုဝ်ႈသႅၼ်မဵဝ်း ၸဵမ်ၶႄႇလၢဝ်းၸၢဝ်းႁေႃႈ ၸႅၵ်ႇၶိၼ်ယူၼ်းလၢဝ်းၸၢဝ်းထႆး တႆးလိုဝ်ႉတႆးၶိုၼ် တႆးမၢၼ်ႈ ၵျႃႇပၢၼ်ႇ ဢမေႇရိၵၼ်ႇ ဢင်းၵိတ်ႉ ဝႃႉ ၶၢင် ယၢင်း မွၼ်း ဢေႇၵေႃႇ မူႇသိူဝ်း ပလွင်ႈ တွင်ႇသူႇ ၵလႃး မၢၼ်ႈ ၺူဝ်ႉ တင်းသဵင်ႈ ယွၼ်းဝူၺ်ႇဝၵ်ႉပၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ ဢဝ်ၸဵမ်ၸၵ်ႉၵျႃႇဝႃႇလႃႇ ဢၼၼ်ႇတၸၵ်ႉၵျႃႇဝႃႇလႃႇ ဢဝ်ၸဵမ်ဢဝီႇၸီႇ ၽီငရၢႆး ၽီပိၵ်ႉတူပိၵ်ႉတႃ ဢသူႇရၵေႇ ဢပႄႇသီႇၽုင်ႇ သတ်းတိရိတ်ႉသၢၼ်ႇ တူဝ်လဵၵ်ႉတူဝ်ယႂ်ႇ တူဝ်ပီတူဝ်ယွမ် တူဝ်မီးလိူတ်ႈမီးယၢင် တူဝ်ၵႂႃႇတၢင်းၶၢင်ႈ တူဝ်မီးတိၼ်သွင်တိၼ် တူဝ်မီးတိၼ်သီႇတိၼ် တူဝ်မီးတိၼ်ႁူၵ်းတိၼ် တူဝ်မီးတိၼ်ပႅတ်ႇတိၼ် တူဝ်မီးတိၼ်ၼမ်ၼႃႇ သပ်ႉပေႇ သတ်ႉတႃႇ သတ်ႉတဝႃႇ တူဝ်ယူႇၼႂ်းၼမ်ႉၼႂ်းလိၼ် တူဝ်ၸၢင်ႈဢမိၼ်ႇ တူဝ်ၸၢင်ႈၵၢၼ်း တူဝ်ယူႇၼႂ်းၼမ်ႉမီး 10 ၵုၵ်ႉတေႇ တူဝ်ယူႇၼႂ်းလိၼ်မီးၵဝ်ႈၵုၵ်ႉတေႇ ဢၼ်ပႃးသၼ်ႇထေႇ ၵိူတ်ႇၵိူတ်ႇတၢႆတၢႆ တူဝ်ယူႇၼႂ်းၼမ်ႉ ဢဝ်ၸဵမ်တဝ်ႇၼမ်ႉ ပူပႃ ႁွႆ ၵုင်ႈ ငဵဝ်ႈ ၵူပ်း ၶဵတ်ႇ မႅင်းၼိင်ႈ မႅင်းလႃး မႅင်းၶီႈၶၢၼ်ႉ တဝ်ႇပႃၽႃ ၸရၶႄႇ မင်းၵွၼ်း ငိူၵ်ႈၵၢင်လၢႆး ၼႂ်းၼမ်ႉတင်းသဵင်ႈ ယွၼ်းဝူၺ်ႇဝၵ်ႉပၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ သတ်းတူဝ်ယူႇၼိူဝ်လွႆ ပတ်းၵွႆၸေးသဵင်ႈ ဢဝ်ၸဵမ်မူမႃမႅဝ်း တူဝ်မီးမဵၼ်ၶႅဝ်း ၸၢင်ႉမႃႉ ဝူဝ်းၵႂၢႆး ပဵတ်းၵႆႇႁၢၼ် သတ်းထိူၼ်ႇသတ်းဝၢၼ်ႈ ဢဝ်ၸဵမ်ၶုၼ်သိူဝ် ဢဝ်ၸဵမ်သိူဝ် ၸဵမ်မီ ၽီပႃႇ ၸဵမ်ၵႂၢင် ၸဵမ်ယိူင်း ၸဵမ်ၼႃႈၽၢၼ်း ၸဵမ်လိင်း ၸဵမ်ပၢင်တၢႆး သၢင်ႇသီႇ ၼၵႃး ၵႃလမ် ၼူၵ်ႉယုင်း ၼူၵ်ႉယၢင်း ၼူၵ်ႉၵဵတ်း ၼူၵ်ႉၸွၵ်ႇ ၼူၵ်ႉဢဵင်ႇ ပတ်းၵဵင်ႇဢမ်ႇၵႅၼ်ႇ သတ်းတူဝ်လဵၵ်ႉတၢၼ်ႇႁတ်း သတ်းတူဝ်လဵၵ်ႉတၢၼ်ႇႁႆး သတ်းတူဝ်ယႂ်ႇတၢၼ်ႇလွႆ ပတ်းၵွႆၸေးသဵင်ႈ ယွၼ်းဝူၺ်ႇဝၵ်ႉပၼ်ၸေး ၶႅၼ်းတေႃႈလႆႈၵတ်းၸိုၼ်ႈယဵၼ်ဢေး။ သၼ်ႇတိၸ ဢၼ်လႆႈတင်ႈၸႂ်ႁႅမ်တၢႆၵေႃႈလီ ဢသၼ်ႇတိၸ ဢၼ်ဢမ်ႇလႆႈတင်ႈၸႂ်ႁႅမ်တၢႆၵေႃႈလီ ဝေႇရေႇၼ တူဝ်မီးဝူတ်ႈမီးဝဵၼ်း ဢဝေႇရေႇၼ တူဝ်ဢမ်ႇမီးဝူတ်ႈ တူဝ်ဢမ်ႇမီးဝဵၼ်း ယွၼ်းဝူၺ်ႇဝၵ်ႉပႃးပၼ်သဵင်ႈသဵင်ႈ သတ်ႉတဝႃႇတူဝ်လႂ်တူၵ်းတီႈၶီ ႁႂ်ႈလႆႈပူၼ်ႉသေတီႈၶီတီႈယၢၵ်ႈ သတ်ႉတဝႃႇတူဝ်လႂ်တူၵ်းတီႈသိူဝ်းသႃႇ ႁႂ်ႈလႆႈသိူဝ်းၵႂႃႇလီၵႂႃႇ ပၢၵ်ႇပုၼ်ႈႁဵင်ပုၼ်ႈလူၺ်ႈတႃႉ။ ၼင်ႇၵႃႈၸေႇတၼႃႇၼႃႇ မုၼ်ႁဝ်းၸဝ်ႈၶႃႈ လႆႈမီးၸေႇတၼႃႇ ဢၼုၽေႃႇပုင်းတၶူဝ်း ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇႁႂ်ႈႁဝ်းၶႃႈ ၼင်ႇၵႃႈၽွၼ်းလီၸေႇတၼႃႇႁဝ်းၶႃႈ လႆႈႁဵတ်းသၢင်ႈၵၢၼ်လီၵုသူဝ်ႇၼႆႉ ႁႂ်ႈႁဝ်းၶႃႈမီးပုင်းတၶူဝ်း ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇသၢႆလိူၼ်သၢႆဝၼ်း ၼႂ်းလူၵ်ႈၵမ်ႇၽႃႇၼႆႉ ၽႂ်ဢမ်ႇတႅၵ်ႇဢမ်ႇၼိူင်းႁဝ်းၶႃႈလႆႈ။ ႁႂ်ႈႁဝ်းၶႃႈမီးပိင်ႇၺႃႇ ဢထႃႇရသ 18 ပိူင် ပိင်ႇၺႃႇလၵ်းလႅမ်သႅမ်ၵႃႈ လႆႈႁၼ်တြႃးၸႅတ်ႈတြႃးမၢၼ်ႇ ပိတၵ တူင်ႇပူင်သၢမ်ၵွင် သုတ်ႉတၼ်ႇတ ဝိၼယ ဢၽိထမ်ႇမႃႇ ပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း ဢၼ်ဢမ်ႇမီး ယႃႇပေႁႂ်ႈလႆႈႁူႉ ဢၼ်ဢမ်ႇႁူႉ ယႃႇပေႁႂ်ႈလႆႈမီး ႁႂ်ႈလႆႈမီးသဵင်ႈသဵင်ႈ ႁႂ်ႈလႆႈႁူႉသဵင်ႈသဵင်ႈ ႁႂ်ႈႁဝ်းၸဝ်ႈၶႃႈ လႆႈႁွတ်ႈထိုင် တီႈ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ပၼ်ႇၸမၸၼ်ႇ သတ်ႉတမၸၼ်ႇ သတ်ႉတမၸၼ်ႇ ဢတ်ႉထၸၼ်ႇ သမႃႇပတ်ႉတင်းပႅတ်ႇ ႁႂ်ႈလႆႈပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း ႁႂ်ႈလႆႈမီးႁူတိပ်ႉတႃတိပ်ႉ သၢၼ်လႆႈ မိၼ်လႆႈ ၵႂႃႇလႆႈ ပႆလႆႈ တီႈၸမ်တီႈၵႆ ႁႂ်ႈမိူၼ်ၼင်ႇၵၢင်ၸႂ်ၼႂ်းၶေႃး ႁႂ်ႈႁဝ်းၸဝ်ႈၶႃႈ လႆႈႁွတ်ႈထိုင်တီႈ သေႃးတႃႇပၼ်ႇ ဢၼႃႇတၵၢမ်ႇ ဢၼႃႇၵၢမ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၵၢမ်ႇမၵ်ႉ ရႁၼ်းတႃႇၽူဝ်ႇ ၵုသူဝ်ႇတင်းသဵင်ႈၼႆႉ ႁႂ်ႈႁဝ်းၸဝ်ႈၶႃႈ လႆႈတတ်းၶၢတ်ႇပၢတ်ႇပႅတ်ႈၸႂ် ၵိလေႇသႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢႁိရိၵ ဢၼေႃးတပ်ႉပ 1500 တတ်းၶၢတ်ႇဢွၵ်ႇသဵင်ႈ ႁႂ်ႈလႆႈႁွတ်ႈထိုင်တီႈတဵင်ႈၶေႇမႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သိူဝ်းသႃႇသေၵမ်း တီႈၶႃႈၸဝ်ႈၼေႃႈ။ သႃႇထုၸဝ်ႈ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇဢၵျူဝ်း တၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ႁႂ်ႈလႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ် သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ႁႂ်ႈလႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ် သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပေႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ၽြႃးဢွင်ႇ တြႃးဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ လေႃးၵုတ်ႉတရႃႇသမ်ႇပတ်ႉတိဢွင်ႇ လေႃးၵိယပိင်ႇၺႃႇဢွင်ႇ လေႃးၵုတ်ႉတရႃႇပိင်ႇၺႃႇဢွင်ႇ လူတ်ႉငိုၼ်းလူတ်ႉၶမ်းဢွင်ႇ ႁိူဝ်းငိုၼ်းႁိူဝ်းၶမ်းဢွင်ႇ ၶူဝ်ငိုၼ်းၶူဝ်ၶမ်းဢွင်ႇ ၶူဝ်ၵႅဝ်ႈၶူဝ်သႅင်ဢွင်ႇ ႁေႃငိုၼ်းႁေႃၶမ်းဢွင်ႇ ၵွင်းမူးငိုၼ်းၵွင်းမူးၶမ်းဢွင်ႇ ၵွင်းမူးၼၢင်းၵိၼ်ပူဢွင်ႇ ထၢတ်ႈငိုၼ်းထၢတ်ႈၶမ်းဢွင်ႇ ၽြႃးငိုၼ်းၽြႃးၶမ်းဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းထမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပႃႇၼသိူဝ်းသႃႇ ဢွင်ႇၵတ်းယဵၼ် ၼိပ်ႉပႃႇၼသိူဝ်းသႃႇ ဢွင်ႇၵတ်းယဵၼ် တေလႆႈႁွတ်ႈၸွတ်ႇထိုင် ၼိပ်ႉပႃႇၼသိူဝ်းသႃႇ ဢမ်ႇၵၢတ်ႈဢမ်ႇၵၢင်ႉ တီႈၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢွတ်ႇသိူဝ်းသႃႇ ဢမတၼိပ်ႉပႃႇၼ တီႈၵတ်းယဵၼ်သေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်း သူပ်းဝႃႈၸႂ်ၵျၢမ်ႇ ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆ ယၢမ်းၼႆႉ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ်ဝၢင်းႁူဝ်ၵူမ်ႈ တေႃႇပူႇၸေႃႇၶုပ်ႉၵွမ်ႈ ၼွမ်းဝႆႈတီႈၶႃႈဢေႃႈ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႅတ်ႇသီႇပိူင် ၵပ်ႈသၢမ်ပိူင် ႁဵင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႃႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တူၼ်ၶမ်းၸဝ်ႈၶူးဝႃး ၼႂ်းၵမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်ႉဝၢင်းၶုပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႇ ဝူတ်ႉတၼႃႇၵွမ်ႉယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်တီႈၶႃႈလႆႈႁေႃးၵၼ်ၼႆႉ ပဵၼ်ၵႃႇထႃႇသူးတွင်းပေႉ ၼႂ်းပပ်ႉလိၵ်ႈသူးတွင်းပေႉၶႃႈ။ ပဵၼ်ၵႃႇထႃႇလီတႄႉတႄႉၶႃႈ။ ပေႃးဝႃႈလႆႈလွတ်ႈၼႆ ႁၼ်ဢၵျူဝ်းၵမ်းလဵဝ်ၶႃႈ။ ၶႃႈ တင်ႈတႄႇၶႃႈလႆႈမႃးၼႆႉ ၶႃႈလွတ်ႈမႃးၼႆႉ ႁၼ်ဢၵျူဝ်းလီတႄႉတႄႉၶႃႈ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈ တေသူင်ႇပၼ်။ ၶႃႈမီးဝႆႉၼမ်ၸႃႉ ၶႃႈပေႃႉဝႆႉလၢႆႁဵင်ၶႃႈ ၶႃႈပေႃႉဝႆႉလၢႆႁဵင်ၶႃႈ။ သင်ဝႃႈပေႃႈမႄႈပီႈၼွင်ႉၶဝ် ဝႃႇသၼႃႇပႃး ၶႂ်ႈႁေႃးၶႂ်ႈဢၢၼ်ႇ ပေႃးဝႃႈၵျိူၵ်ႈၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၶႃႈတေသူင်ႇပၼ် ပဵၼ်ပပ်ႉၵႂၢမ်းဝႆႈၽြႃး။ ပေႃးဝႃႈယဝ်ႉ ႁၼ်ဢၵျူဝ်းၵမ်းလဵဝ်ၶႃႈ ႁၼ်ဢၵျူဝ်းၵမ်းလဵဝ်ၶႃႈ ႁၼ်ဢၵျူဝ်းၵမ်းလဵဝ် မိူၼ်ၼင်ႇၶႃႈယုမ်ႇယမ်တႄႉ ႁၼ်ဢၵျူဝ်းၵမ်းလဵဝ်ၶႃႈၼေႃႈ။ ၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ထွမ်ႇတူၺ်း သင်ဝႃႈၵျိူၵ်ႈၼႆၵေႃႈ ၵပ်းသိုပ်ႇမႃးတီႈၶႃႈ သြႃႇၽူႈမိူင်းလီ ၸူဝ်ႈၶၢဝ်းၵဵင်းမႆႇ ဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးၶႃႈ။ ၶႃႈဢွၵ်ႇမႃးႁေႃး ၶႃႈၵေႃႈ ပေႃးဝႃႈတူဝ်တၼ်းၼႆ ၶႃႈၵေႃႈႁေႃးဝႆႈၽြႃးပဵၼ်ၸဝ်ႈၸိူင်ႉၼႆၶႃႈ။ ယၢဝ်းၵေႃႈဢမ်ႇယၢဝ်း တိုၵ်ႉၶႅမ်ႉၶႃႈ။ ၶႅမ်ႉတႄႉတႄႉၶႃႈ။ ဢၼ်ၵႂၢမ်းမဵတ်ႉတႃႇ သူင်ႇမဵတ်ႉတႃႇၼႆႉၵေႃႈ ဢၼ်ၵုင်ႇၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉႁဝ်း တႅမ်ႈဝႆႉၶႃႈ။ ယဝ်ႉၵေႃႈ ဢၼ်ၵႃႇထႃႇထမ်ႇမၸၵ်ႉၼႆႉၵေႃႈ ၸဝ်ႈပေႃႈသိၼ်ထမ်းၵေႃႈ ၵႆႉႁေႃးၶႃႈ။ ၶႃႈၶဝ်လႆႈယိၼ်းႁေႃး ပဵၼ်ၵႃႇထႃႇလီၶႃႈ ၵႃႇထႃႇလီၶႃႈ။ လီတႄႉတႄႉၶႃႈ။ ပေႃးႁေႃးၼႆ ႁၼ်ဢၵျူဝ်းၵမ်းလဵဝ်ၶႃႈ။ လႆႈၽွၼ်းလီၵမ်းလဵဝ်ၼႃႇ လႆႈႁၼ်ၽွၼ်းလီၵမ်းလဵဝ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းမီးၶမ်းၵၼ်ၼမ်ၼမ်ၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။